မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ မီးၽူႈၸၢႆးၵေႃႉၼိုင်ႈ ၸွမ်းႁႃၼၵႃးၼႆသေၵေႃႈ ၶုတ်းလိၼ်ႁွပ်ႈႁိူၼ်းၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင် ၾၢႆႇၵဵဝ်ႇၶွင်ႈၶဝ် လၢႆပႃႈလၢႆၾၢႆႇ လူင်းပိုၼ်ႉတီႈၵႂႃႇတီႈဝၢၼ်ႈထုင်ႉၼွင် မူႇတီႈ 5 ဢိူင်ႇသရႃႇၸႄႈဝဵင်းၶဵင်းမူၼ်ႈ ၸႄႈတွၼ်ႈၽယဝ်း ပိူဝ်ႈတႃႇၵႂႃႇၵူတ်ႇထတ်းတူၺ်း ဝၢႆးလင်သေ မီးၵူၼ်းဝၢၼ်ႈၶဝ် ပွင်ႇလႅင်းထိုင်ၼၼ်ႉၶႃႈၼႃႇၼေႃႈ ဝႃႈမီးၵူၼ်းႁိူၼ်းလင်ၼိုင်ႈ ၶုတ်းလိၼ် ၶုတ်းႁွပ်ႈႁိူၼ်းတူဝ်ၸဝ်ႈၵဝ်ႇ ပိူဝ်ႈတႃႇၸွမ်းႁႃၼၵႃးၼႆၶႃႈၼေႃႈ။ ထိုင်တီႈႁိူၼ်းၼႆႉ သမ်ႉပေႃးတေၵူၼ်ႇပင်းယဝ်ႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း တီႈႁိူၼ်းလင်ၼၼ်ႉၼႆၵေႃႈ လႆႈႁၼ်ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ႁူပ်ႉထူပ်းႁၼ်ၼၢႆးဢေးၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ယွၼ်းၵူတ်ႇထတ်းတူၺ်း ၽၢႆႇဢွၼ်ႇမၼ်းႁဵတ်းၼႆၼႃႇၼေႃႈ။ ၽိူဝ်ႇဝႃႈထတ်းယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ မီးပႃးသၢၼ်ယႃႈမဝ်းၵမ်ၸိူင်ႉၼႆဢေႃႈ။ ၵမ်းၼႆႉၵေႃႈ ၶဝ်ႈထတ်းတီႈၼႂ်းႁေႃၼႂ်းႁိူၼ်းၼႆ ဢမ်ႇႁူပ်ႉထူပ်းႁၼ်ၶူဝ်းၶွင် ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼင်ႇၵဝ်ႇႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ႁူပ်ႉထူပ်းႁၼ်ဝႃႈ ႁိူၼ်းလင်ၼႆႉၼႆၶႃႈၼႃႇ လႆႈႁပ်ႉၽွၼ်းတုမ်ႉယွၼ်ႈၼင်ႇႁႅင်းၼႆၶႃႈဢေႃႈ ၼေႃႈ။ သမ်ႉပေႃးၶႂ်ႈၵွႆၶႂ်ႈပင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ မီးႁွႆးၶုတ်းၼေႃႈ ၸွမ်းၽႃမၼ်းဝႃႈ ၶုတ်းလိၼ်ၸွမ်းႁိမ်းႁွမ်းႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ထိုင်တီႈၶူင်းသၢင်ႈ မၢင်တီႈမၢင်တွၼ်ႈၼႆႉ သမ်ႉပေႃးတႅၵ်ႇပဵၼ်ႁၢဝ်းဝႃႈသင်ဝႃႈ ၸိူင်ႉၼႆလူင်ဝႆႉၶႃႈ။ မိူၼ်ႁၢင်ႈဝႃႈ သမ်ႉပေႃးၶႂ်ႈၵူၼ်ႇပင်းယဝ်ႉ ၸိူင်ႉၼင်ႇဝႃႈၼၼ်ႉၶႃႈဢေႃႈ။ လႆႈတွင်ႈလႆႈထၢမ်သေၶႃႈ ၵေႃႈလႆႈႁူႉဝႃႈ ပေႃႈမႄႈလႄႈ ဢူၺ်းၵေႃႉဢူၺ်းသေႇ ၵူၼ်းယူႇႁိမ်းၵိၼ်ၸမ်ၵၼ်ၼႆႉၶႃႈၼႃႇ ၵေႃႈလႆႈႁူႉဝႃႈ ၼၢႆးဢေးၼႆႉ မၼ်းမီးဝႆႉတၢင်းပဵၼ်ၾၢႆႇပၢႆးၸႂ်ၶႃႈ။ ယဝ်ႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ၼၵႃးၼႆႉ မီးဝႆႉတႂ်ႈလိၼ်ၼႆၶႃႈဝႃႈ။ ၵမ်းၼၼ်ႉလႄႈ မၼ်းၸၢႆးၼႆႉၵေႃႈ လႆႈၶတ်းၸႂ်ၶုတ်းလိၼ် ၶုတ်းလိၼ် ပိူဝ်ႈတႃႇတေၸွမ်းႁႃၼၵႃး ထိုင်တီႈသမ်ႉပေႃးပဵၼ်ၵႂႃႇၸိူင်ႉၼႆ ႁဵတ်းၼႆဢေႃႈ။ ဝၢႆးလင်ၼၼ်ႉၶႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးဢေးၼႆႉ သူင်ႇၵႂႃႇတီႈႁူင်းယႃၶဵင်းမူၼ်ႈ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေ ယူတ်းယႃၵႂႃႇဝႃႈ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ဢမ်ႇပဵၼ်လႆႈယူဝ်ႉ၊ မၢင်ၸိူဝ်းၵေႃႈဝႃႈ ဢူဝ်း မၢင်ၵေႃႉၼႆႉ ၶဝ်မီးလွင်ႈတၢင်းယုမ်ႇယမ်ဢေႃႈၼႃႇ လႄႈ ႁဵတ်းၸိူင်ႉၼႆၵေႃႈ မီးၼႆၶႃႈၼႃႇ။ ပီႈၼွင်ႉၶဝ်ၶႃႈ လူဝ်ႇယုမ်ႇယမ်ၸိူင်ႉႁိုဝ် ၵဵဝ်ႇလူၺ်ႈလွင်ႈၼၵႃးၼႆႉ။ မၢင်ၸိူဝ်းၼႆႉ ၶဝ်ယင်းယုမ်ႇဝႃႈ ၼၵႃးမႃးတၢႆပဵၼ်ဝႃႈ မီးလွင်ႈၵွင်ႉၼွင်ႇၵၼ်တင်းၼၵႃးဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢလူဝ်ႇ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ တီႈမိူင်းတႆးၼႆႉၼေႃႈ။ လိၼ်ယူတ်ႇတိူဝ်ႉၺႃးၵူၼ်းမိူင်း လူႉသဵင်ႈသၢႆၸႂ်ၵေႃႉၼိုင်ႈ ၼႂ်းၸႄႈဝဵင်းမၢႆ 1 တၢင်ႉယၢၼ်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 တႄႇဢဝ်ၶၢဝ်းယၢမ်းၵၢင်ၼႂ် မွၵ်ႈ 2 မူင်း တေလႆႈဝႃႈ ၵၢင်ၼႂ်ၸဝ်ႉၸဝ်ႉၶႃႈၼေႃႈ ၾူၼ်တူၵ်းႁႅင်းဢမ်ႇထၢတ်ႇလႄႈ ထိုင်မႃးယၢမ်းၵၢင်ၼႂ် 5 မူင်းၼၼ်ႉၼႆ ၼမ်ႉထူမ်ႈၸွမ်းသဵၼ်ႈတၢင်း ၼႂ်းဝဵင်းတၢင်ႉယၢၼ်းသေ လိၼ်ၾင်ႇႁိုၵ်းယူတ်ႇသႂ်ႇႁူဝ်ႉဢုတ်ႇ ၵူၼ်ႇတိူဝ်ႉၺႃးႁိူၼ်းၵူၼ်းမိူင်း ပွၵ်ႉ 6 ဝဵင်းတၢင်ႉယၢၼ်း တိူဝ်ႉၺႃးမႄႈၸဝ်ႈႁိူၼ်းၵေႃႉၼိုင်ႈ လႆႈလူႉသဵင်ႈသၢႆၸႂ်ထင်တီႈ ၸွမ်းႁိူၼ်းၼႆၼၼ်ႉယဝ်ႉၶႃႈ။ လိူဝ်သေၼၼ်ႉ မိူၼ်ၸိူင်ႉၼင်ႇ ႁူဝ်ႉဢုတ်ႇဝတ်ႉၵျွင်းၵၢင်ၼွင် ပွၵ်ႉမၢႆ 5 ဝဵင်းတၢင်ႉယၢၼ်းၼႆႉၵေႃႈ ၼမ်ႉထူမ်ႈတိူဝ်ႉၺႃးသေ လႆႈၵူၼ်ႇလႅဝ်ၵႂႃႇတင်းၼမ်။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၾူၼ်တႄႉၵေႃႈ တိုၵ်ႉတႄႇတူၵ်းၼႆၼႆႉ မွၵ်ႈ 2 မူင်းၼၼ်ႉၵူၺ်းၼႆဢေႃႈ။ ၵူၺ်းၵႃႈဝႃႈ တူၵ်းႁႅင်းတႄႉၵေႃႈ ႁႅင်းၼႃႇ ႁႅင်းတႄႉႁႅင်းဝႃႈ ဢၼ်လႆႈႁၼ်ၼမ်ႉထူမ်ႈတၢင်းၼႆႉတႄႉ တႄႇမွၵ်ႈၵၢင်ၼႂ် 4 မူင်းမႃးၼႆဢေႃႈ။ တီႈပွၵ်ႉ 5 တႄႉၵေႃႈ ႁူဝ်ႉၵျွင်းမုၼ်ၸဝ်ႈ ၵူၼ်ႇၼမ်ဢေႃႈ။ ပွၵ်ႉ 6 တႄႉၵေႃႈ လိၼ်ယွတ်ႇမၢၵ်ႇႁိၼ် သဵၼ်ႈၶဝ်ႈၽႅဝ်တီႈၼႂ်းႁိူၼ်းသေ တိူဝ်ႉၺႃးၸဝ်ႈႁိူၼ်းလႆႈလူႉသဵင်ႈၵေႃႉၼိုင်ႈၶႃႈ ဝႃႈၼႆၶႃႈ။ ၵူၼ်းၵေႃႉဢၼ်လႆႈလူႉသဵင်ႈၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ပႃႈဢေးယိင်း ဢႃႇယု 49 ပီ ပဵၼ်ၸၢဝ်းၶိူဝ်းၶႄႇ ယူႇပွၵ်ႉမၢႆ 6 ၸႄႈဝဵင်းမၢႆ 1 တၢင်ႉယၢၼ်း ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ SSPP Info တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈ ဢၼ်ၼႆႉၵေႃႈပဵၼ်တီႈမိူင်းတႆးၼႆၶႃႈ။ ၵူၼ်းမိူင်းၸႄႈဝဵင်းၼမ်ႉတူႈၵေႃႉၼိုင်ႈ ၺႃးမၢၵ်ႇၶျွတ်ႉတႅၵ်ႇသႂ်ႇတူဝ်ၶိုၼ်း ႁႅဝ်ၵေႃႈလူႉသဵင်ႈၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း 2 မူင်းၼၼ်ႉၼႆ မီးၽူႈၸၢႆးၵေႃႉၼိုင်ႈၶႃႈ ပဵၼ်ၵူၼ်းဝၢၼ်ႈပၢင်လူင် ပွၵ်ႉထီႉ 2 ဢိူင်ႇပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ သွင်ၵေႃႉ ယႃႉဢဝ်မၢၵ်ႇ RPG ဢၼ်ဢမ်ႇပႆႇတႅၵ်ႇလုၵ်ႈၼိုင်ႈၼၼ်ႉ ဢၢၼ်းၶျွတ်ႉမၢၵ်ႇ ပွႆႇဢဝ်ပႃတီႈၼႂ်းႁွင်ႈၼမ်ႉ ဢၼ်မီးႁိမ်းဝၢၼ်ႈပၢင်လူင်ၼၼ်ႉလႄႈ ၽွင်းတိုၵ်ႉႁႅၼ်းမၢၵ်ႇတေဢၢၼ်းၶျွတ်ႉၼၼ်ႉ မၢၵ်ႇၵိုင်ႉၵၢင်ႉတႅၵ်ႇ တိူဝ်ႉၺႃးၼႃႈဢိုၵ်း ၸွမ်းတိၼ်ၸဵမ်ၸိူဝ်းၼႆႉႁဵဝ်ႇၵေႃႈ လႆႈလူႉသဵင်ႈသၢႆၸႂ်ထင်တီႈ တီႈႁိမ်းၾင်ႇၼမ်ႉမီႇၼၼ်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈဝၢၼ်ႈပၢင်လူင်ၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈၵႂႃႇတႄႉမီးၶဝ်သွင်ၵေႃႉ မိူဝ်ႈၽႅဝ်ၾင်ႇၼမ်ႉၼၼ်ႉ မၼ်းႁႂ်ႈဢူၺ်းၵေႃႉမၼ်းၼႆႉ ၶိုၼ်ႈတူၼ်ႈမႆႉလိူဝ်သေ ႁႂ်ႈသႄႇမၢၵ်ႇလိူဝ်တူၵ်းၼႂ်းၼမ်ႉ ႁႂ်ႈပႃမႃးၼႆဢေႃႈ။ မၼ်းသမ်ႉၵေႃႉၼင်ႈၾင်ႇၼမ်ႉသေ ႁႅၼ်းမၢၵ်ႇတေဢၢၼ်းၶျွတ်ႉမၢၵ်ႇ မိူဝ်ႈတိုၵ်ႉႁႅၼ်းမၢၵ်ႇၼၼ်ႉၼႆ မၢၵ်ႇၵိုင်ႉၵၢင်ႉတႅၵ်ႇတိူဝ်ႉမၼ်းဢေႃႈ။ ဢူၺ်းၵေႃႉမၼ်းဢၼ်ၶိုၼ်ႈမႆႉၼၼ်ႉတႄႉၵေႃႈ ဢမ်ႇတိူဝ်ႉပႃး။ မၢၵ်ႇၼႆႉၵေႃႈ ဢမ်ႇၸႂ်ႈမၢၵ်ႇထၢတ်ႈဢၼ်ပိူၼ်ႈၵႆႉဢဝ်မႃးပွႆႇပႃၼၼ်ႉၶႃႈ ပဵၼ်မၢၵ်ႇ RPG ဢေႃႈ။ မၼ်းၵႂႃႇဢဝ်တီႈလႂ်မႃးတႄႉၵေႃႈ ဢမ်ႇႁူႉၶႃႈ ဝႃႈၼႆ။ ၽူႈၸၢႆးၵေႃႉဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးၸၼ် ပဵၼ်ၸၢဝ်းၶိူဝ်းလွႆ ဢႃႇယု 45 ပီ တီႈယူႇဝၢၼ်ႈပၢင်လူင် ပွၵ်ႉ 2 ဢိူင်ႇပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ။ တူဝ်မၼ်းၸၢႆးၼၼ်ႉ ယူႇတီႈပီႈၼွင်ႉမၼ်းၸၢႆးလႄႈ ၵူၼ်းမိူင်းဝၢၼ်ႈပၢင်လူင် ႁူမ်ႈၵၼ်သေ ၸွႆႈဢဝ်ပူၼ်ႉၶၢပ်ႈတူဝ်ၵႂႃႇ မိူဝ်ႈၶၢဝ်းယၢမ်းၵၢင်ၶမ်ႈ 7 မူင်းၼၼ်ႉ ဝႃႈၼႆ။ မိူဝ်ႈပူၼ်ႉမႃး လိူၼ်ထူၼ်ႈ 4 ၼၼ်ႉၵေႃႈ ၵူၼ်းမိူင်းပိုၼ်ႉတီႈဝၢၼ်ႈၶၢႆးႁီး ဢိူင်ႇၵျွၵ်ႉၵူဝ်ႇ ၸႄႈဝဵင်းလွၵ်ႉၸွၵ်ႇ ၵေႃႉၼိုင်ႈ ၵႂႃႇပွႆႇမၢၵ်ႇႁႃပႃသေ ၺႃးမၢၵ်ႇတႅၵ်ႇသႂ်ႇၼႂ်းမိုဝ်းမၼ်းၸၢႆး လႆႈလူႉသဵင်ႈထင်တီႈ ၼႆၵေႃႈ ယၢမ်ႈမီးမႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ မၢၵ်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆႉ မၼ်းလႃႈလီႈၵႂႃႇတိူဝ်ႉၵႂႃႇယိပ်းၼႆၵေႃႈ ဢမ်ႇငၢႆႈ မၼ်းၸၢင်ႈပဵၼ်ၽေးၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ တေဢဝ်မၢၵ်ႇၵႂႃႇပွႆႇပႃ ၵူၺ်းၵႃႈ ဝူတ်ႈတေႃႇဝူတ်ႈတႅၼ်းၼႆႉ ဝႆးၼႃႇ ၺႃးတီႈတူဝ်ၵူၼ်းၶိုင်ဢၢင်ႈ တေပွႆႇမၼ်းၵမ်းလဵဝ်လႄႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။